ဝႃႈ မႂ်ႇသုင်ၶႃႈ ပီႈၼွင်ႉတႆးၶႃႈ။ ဝၼ်းၼႆႉၵေႃႈ တေမႃးလၢတ်ႈၼႄထႅင်ႈယဝ်ႉၼႃႇ၊ ထၢမ်မႃးၵၼ်ထႅင်ႈၼမ်ၼႃႇၼႃႇ။ ဢၼ်ၼႆႉၵေႃႈ တေပဵၼ် EP 3 ယဝ်ႉၼႃႇ။ ဢၼ်ၶႃႈတေမႃးလၢတ်ႈၼႄဝႃႈ မိူဝ်ႈၼႆႉၵေႃႈ မီးထႅင်ႈလၢႆမဵဝ်းၼႃႇ၊ ၶႃႈမႃးဢၢၼ်ႇၼႄၵွၼ်ႇၼႃႇ။ မိူဝ်ႈၼႆႉ ၶႃႈမႃးလၢတ်ႈလွင်ႈသင်လၢႆလၢႆၼႆၼႃႇ။ ၶႃႈလႆႈတႅမ်ႈဝႆႉၶႃႈၼႃႇ။ မၢင်ဢၼ် ဢၼ်ပႆႇလႆႈလၢတ်ႈၵေႃႈ ၶႃႈပွၵ်ႈမႃးၼႃႇ။ မီးၵူၼ်းထၢမ်မႃး လွင်ႈၶႆႈလိၼ်ၸွမ်းႁႃႉ၊ လွင်ႈၶႆႈလိၼ်ၸွမ်းၼႆႉ ၶႃႈၵေႃႈ ၶႆႈလိၼ်ၸွမ်းၵူႈၵေႃႉယူႇၶႃႈၼႃႇ။ ၶႆႈလိၼ်ၸွမ်းၵူႈၵေႃႉယူႇ လဵဝ်ႁဝ်းမႃးလိၼ်ၸွမ်းၶႃႈ ပိုတ်ႇမႅၵ်ႉဢုပ်ႇၵၼ်ဢိတ်းၼိုင်ႈ မၼ်းၸင်ႇပေႃးႁဵတ်းၸိူင်ႉၼၼ် မၼ်းၵျေႃႇၶႃႈၼႃႇ။ ၶႃႈၵေႃႈ ဢမ်ႇပေႃးၶႆႈလိၼ်ၸွမ်းၸိူင်ႉၼၼ် ဢၼ်ၼႆႉ လၢတ်ႈၵၼ်သိုဝ်ႈသိုဝ်ႈၼႃႇ။ လႄႈၵေႃႈ ၵမ်းၼႆႉမႃး တၢင်းဝႆးသၶူပ်ႇ တၢင်းဝႆးသၶူပ်ႇၼႆႉ ၶႃႈသွၼ်ဝႃႈၼႃႇ သွင်ဢၼ်ၼႃႇ သွင် EP ၶႃႈၼႃႇ။ EP 1 EP 2 ၶႃႈၼႃႇ။ လႄႈၵေႃႈ လၢႆးၶဝ်ႈႁွင်ႈ လၢႆးၶဝ်ႈႁွင်ႈၼႆႉ ၵမ်း ၶႃႈတေႁဵတ်းၼႄၼႃႇ။ လၢႆးၶဝ်ႈႁွင်ႈၼႆႉ မၼ်းယၢပ်ႇ ၵမ်းႁဝ်းပႆႇႁူႉဝႃႈ လၢႆးၶဝ်ႈႁွင်ႈၸိူင်ႉႁိုဝ်ၼႆၶႃႈ။ ၼဵၵ်းသႂ်ႇတီႈဢၼ်ႁဝ်းလိူၵ်ႈတၢၼ်ႇမၼ်းၶႃႈ။ လႄႈၵေႃႈ မႃးတီႈၼႆႈၼႃႇ ႁၢင်ႈႁိူၼ်းၶႃႈ တၢင်းၼိူဝ်ၼႆႉၼႃႇ။ ၼဵၵ်းသႂ်ႇတီႈၼႆႈၵမ်းၼိုင်ႈ မႄႈၵေႃႈ ႁဝ်းဢဝ် ID ဢၼ်ပိူၼ်ႈၶိုၼ်ႈပၼ်ၼၼ်ႉၼႃႇ ဝႃႈပိူၼ်ႈသၢင်ႈႁွင်ႈ ပိူၼ်ႈဢဝ်တီႈၶိုၼ်ႈပၼ် ID မၼ်း ID ႁွင်ႈမၼ်းဝႃႈၸိူင်ႉၼၼ်ၼႃႇ ဢဝ်မႃးသႂ်ႇတီႈၼႆႈၶႃႈၼႃႇ။ လႄႈၵေႃႈ ၼဵၵ်းၶဝ်ႈပုပ်ႉ ၵႃႈၼၼ်ႉဝႆႉၶႃႈၼႃႇ။ ၼေႃႈ တေၶဝ်ႈၽႅဝ်ၼႂ်းႁွင်ႈပိူၼ်ႈၼၼ်ႉၼႃႇ။ ဢူဝ်ႇၶေႇၶႃႈၼႃႇ။ ၼႂ်းၶဝ်ႈႁွင်ႈယဝ်ႉၵႂႃႇယဝ်ႉ။ ၵမ်းၼႆႉ လၢႆးသိုဝ်ႉ UC ၶႃႈၼႃႇ။ လၢႆးသိုဝ်ႉ UC ၼႆႉၶႃႈ ဢမ်ႇၼႄႉၼမ်းၶႃႈၼႃႇ။ ၼႆႉၶႃႈ ၼႆႉသႂ်ႇတီႈ UC ၼႆႉၶႃႈၼႃႇ။ ၶႃႈဢမ်ႇတွၼ်းသိုဝ်ႉပွၵ်ႈၶႃႈၼႃႇ။ ဝႃႈၶႂ်ႈသိုဝ်ႉၼႆၵေႃႈ ႁဝ်းတၵ်ႉႁႃၼႂ်းၽဵတ်ႉၶႃႈၼႃႇ။ မၼ်းတေမီးၽဵတ်ႉဢၼ်ပိူၼ်ႈႁပ်ႉတိူမ်းမၼ်းယူႇၶႃႈၼႃႇ။ ၶႃႈၵေႃႈဢၢင်ႈၶႂ်ႈႁဵတ်းၵူၼ်းတိူမ်းမၼ်းယူႇ တႄႇဝႃႈၶႃႈပႆႇႁူႉလၢႆးမၼ်းၼၼ်ႉၼႃႇ။ ဢူဝ်ႇၶေႇ ၵမ်းၼႆႉ လၢႆးဢတ်းၶလိပ်ႉၵၼ်ၼႃႇ ဢဝ်ပဵၼ်လၢႆးၵဵပ်းၶွင် ဢေႃႈ ၵဵပ်းၶွင် ၵမ်ႈၽွင်ႈဝႃႈ မီးၵူၼ်းလၢတ်ႈဝႃႈ ၵဵပ်းၶွင် မၼ်းသႂ်ႇၶွင်မၼ်းတင်းၵူၺ်းၶႃႈၼႃႇ။ မၼ်းၸင်ႇဝႃႈ မၼ်းၸင်ႇၵဵပ်းသၶူပ်ႇမၼ်း မၼ်းသႂ်ႇသၶူပ်ႇမၼ်းတင်းၵူၺ်းၶႃႈၼႃႇ။ ဢူဝ်ႇၶေႇ ၵမ်းႁဝ်းတူၺ်းၵၼ်။ ဢူဝ်ႇၶေႇၶႃႈၼႃႇ ပေႃးဝႃႈႁဝ်းၶဝ်ႈမႃးတီႈဝႃႈ ဢၼ်ပဵၼ်ၵၢၼ်ၵဵပ်းၼႆႉၼႃႇ ၵၢၼ်ၵဵပ်းၼႆႉ ဢၼ်ၼႆႉတေပဵၼ်လွင်ႈ ၵဵဝ်ႇလူၺ်ႈလွင်ႈၵဵပ်းၶွင်ၼႆႉၼႃႇ။ ဢၼ်ၼႆႉၼႃႇ ၵဵပ်းဢတၢၼ်ႇတူဝ်ႇမတ်ႉၼႃႇ မႃးပိုတ်ႇဝႆႉၼႃႇ ၵဵပ်းႁင်းၵူၺ်းမၼ်းဝႃႈၼႆႉၼႃႇ။ လႄႈၵေႃႈ ၵဵပ်းၵပဝ်ႇသၽၢႆးသၢမ် ဢတၢၼ်ႇတူဝ်ႇမတ်ႉၼႃႇ ၵဵပ်းထူင်သၢမ် ႁင်းၵူၺ်းမၼ်း။ ၵမ်းၼႆႉ ၵဵပ်းပိုၼ်းဢတၢၼ်ႇတူဝ်ႇမတ်ႉ ၵဵပ်းၵွင်ႈႁင်းၵူၺ်းမၼ်း။ ယဝ်ႉ ၵဵပ်းသုၼ်လဵင်ႈဢတၢၼ်ႇတူဝ်ႇမတ်ႉ ဢၼ်ၼႆႉၵေႃႈ ၵဵပ်းသၶူပ်ႇႁင်းၵူၺ်းမၼ်း။ ၵဵပ်းသုၼ်လဵင်ႈ မိူၼ်ၵၼ် ဢၼ်ၼၼ်ႉ ၼႂ်းသွင်ၼႆႉ မိူၼ်ၵၼ်။ ไม่เก็บซุนเล็งที่ทิ้งไปแล้ว อัตโนมัติ ၸႂ်ႈၼႃႇ။ ဢၼ်ၼႆႉ မၼ်းၸင်ႇဝႃႈ ႁဝ်းပႅတ်ႈၵႂႃႇသၶူပ်ႇႁဝ်း မၼ်းတေဢမ်ႇၵဵပ်းႁင်းၵူၺ်း ဢၼ်ၼႆႉ ပိူၼ်ႈဝႃႈ การเก็บอัตโนมัติเมื่อรายการถูกยก การเก็บอัตโนมัติเมื่อรายการถูกยก ဢၼ်ၼၼ်ႉ ပေႃးပွင်ႇၸႂ်။ ဢူဝ်ႈ ပေႃးတေမႃးလၢတ်ႈၼႆ တင်းမူတ်းၼႃႇ ၼမ်တႄႉၼမ်မႃးၼႃႇ။ ขีดจำกัดการเก็บยาอัตโนมัติ ၼၼ်ႉၼႃႇ မၼ်းၸင်ႇဢၼ်ၼႆႉ ၵဵပ်းယႃႈႁင်းၵူၺ်းမၼ်းၼႃႇ။ ႁဝ်းတေၶႂ်ႈလူဝ်ႇယႃႈဢၼ် ယႃႈလဵၵ်ႉၵႃႈႁိုဝ် ယႃႈယႂ်ႇၵႃႈႁိုဝ် ဝႃႈယႃႈၼမ်ႉ ယႃႈတဝ်ႈ မႃးတင်ႈၶႃႈတီႈၼႆႈလႆႈမူတ်းၼႃႇ။ ၵမ်းၼႆႉ ขีดจำกัดเก็บอาวุธขว้าง ဢၼ်ၼႆႉ อาวุธขว้าง ၼႆႉ တေပဵၼ် ရပိူတ်ႇ ပဵၼ်ပွႆႇမၢၵ်ႇ ဢၼ်ၼၼ်ႉၵေႃႈ မၢၵ်ႇၵႂၼ်း လႄႈၵေႃႈ မၢၵ်ႇဢၼ်မၢၵ်ႇသႅင်ၼၼ်ႉၼႃႇ မၢၵ်ႇသႅင်ၼၼ်ႉထႅင်ႈႁေ ဢၼ်ၼႆႉ ႁဝ်းတေၶႂ်ႈၵဵပ်းဝႆႉ ႁဝ်းတေၶႂ်ႈၵဵပ်းလၢႆလုၵ်ႈလၢႆလုၵ်ႈၼႆ မၼ်းတေၵဵပ်းႁင်းၵူၺ်းၼႃႇ ႁဝ်းမႃးတင်ႈတီႈၼႆႈၼႃႇ။ ၵမ်းၼႆႉ ပေႃးဝႃႈ ႁႂ်ႈၵဵပ်းၶွင်မၼ်းယဝ်ႉၼႃႇ ႁႂ်ႈၵဵပ်းၶွင်မၼ်းယဝ်ႉ ၵမ်းၼႆႉ ႁႂ်ႈမၼ်းသႂ်ႇႁင်းၵူၺ်းမၼ်း ဢၼ်ၼၼ်ႉၼႃႇ သႂ်ႇႁင်းၵူၺ်းမၼ်းၼႆႉ မၼ်းထႅင်ႈတီႈၼႆႈၼႃႇ။ လႄႈၵေႃႈ ၼၼ်ႉၼႃႇ ติดตั้งซุนเล็งอัตโนมัติ ဢၼ်ၼႆႉၶႃႈၼႃႇ ယႃႇပေလိုမ်းၶႃႈၼႃႇ။ မႃးပိုတ်ႇဢၼ်တူဝ်ၼႆႉၶႃႈၼႃႇ ติดตั้งซุนเล็งอัตโนมัติ မၼ်းၸင်ႇဝႃႈ တိတ်း သႂ်ႇသၶူပ်ႇႁင်းၵူၺ်းမၼ်းၶႃႈ ဝႃႈၼႆၼႃႇ။ မၼ်းတေမီးၵူၼ်းထၢမ်ၶႃႈမႃးဝႃႈ မၼ်းသႂ်ႇႁင်းၵူၺ်းမၼ်းၼႆၶႃႈၼႃႇ ၼႆၶႃႈၼႃႇ။ ယဝ်ႉႁဝ်းၶႂ်ႈႁႂ်ႈတင်ႈ ႁဝ်းတင်ႈၶႃႈဝႆႉသေဝႃႈ ႁဝ်းတေ မႅၵ်ႉၶရူဝ်ႇၼႆႉ ႁဝ်းၶႂ်ႈသႂ်ႇယၢင်ႇလၢႆလၢႆၼႃႇ မႃးတင်ႈဝႆႉၸိူင်ႉၼႆလႆႈၼႃႇ။ ၼၼ်ႉၼႃႇ ႁဝ်းၶႂ်ႈသႂ်ႇ ပီႈယိပ်ႈမၼ်းဢၼ်ၼႆႉ ပႅၵ်ႉၵေႃႈ မႅၵ်ႉမၼ်းဢၼ်ၼႆႉၶႃႈၼႃႇ ယဝ်ႉၵေႃႈ ထၢႆႇၶူဝ်းမၼ်းဢၼ်ၼႆႉ ယဝ်ႉၵေႃႈ သၶူပ်ႇမၼ်းၼႃႇၼႃႇ ႁဝ်းတေၶႂ်ႈသႂ်ႇယၢင်ႇ ႁႂ်ႈသႂ်ႇႁင်းၵူၺ်းမၼ်းၼႃႇ ပေႃးဝႃႈၵဵပ်းလႆႈ မၼ်းတေသႂ်ႇႁင်းၵူၺ်းၶႃႈၼႃႇ။ ၼႃႇၶႃႈ တင်ႈဝႆႉ ၶုၼ်း 6 ယဝ်ႉ ဢၼ်ၼႆႉပဵၼ် M4 ၼႃႇ ယဝ်ႉၵေႃႈ ထႅင်ႈ ၵွင်ႈထႅင်ႈမဵဝ်း ၵွင်ႈထႅင်ႈမဵဝ်း ႁဝ်းၵေႃႈၽိူမ်ႉလႆႈၼႃႇ။ မၼ်းၵေႃႈ ႁဝ်းၶႂ်ႈလႆႈၵွင်ႈလႂ် ႁဝ်းၶႂ်ႈသႂ်ႇႁင်းၵူၺ်း မၼ်းၼင်ႇဝႃႈၵွင်ႈ ဢဝ် M24 ဢဝ် M24 ဢၼ်ၼႆႉ တင်ႈၶႃႈၽိူမ်ႉ M24 ၼႃႇ။ လႄႈ ႁဝ်းလႅၼ်ႈလႅၼ်ႈမႃး ႁဝ်းၵဵပ်းလႆႈ M24 ဢၼ်ၼႆႉ ဢၼ်ႁႂ်ႈၵဵပ်း ႁႂ်ႈသႂ်ႇႁင်းၵူၺ်းဢၼ်ၼႆႉ လႄႈၵေႃႈ မႅၵ်ႉမၼ်း ႁႂ်ႈသႂ်ႇႁင်းၵူၺ်းဢၼ်ၼႆႉ မႅၵ်ႉၼၼ်ႉၼႃႇ။ လႄႈ သၶူပ်ႇမၼ်း ႁႂ်ႈသႂ်ႇႁင်းၵူၺ်း ၶုၼ်း 6။ ၼႃႇ ဝႃႈၵၼ်ပႆ ဢၼ်ၼႆႉၼႃႇ တင်ႈၶႃႈဝႆႉ ႁႂ်ႈလႆႈပဵၼ်သဵတ်ႉ ပဵၼ်သဵတ်ႉၵၼ်ၼႃႇ။ ယဝ်ႉၵေႃႈ ၶိုၼ်းမႃးၽိူမ်ႉထႅင်ႈလႆႈၼႃႇ ႁဵတ်းထႅင်ႈလႆႈ တင်ႈၶႃႈဝႆႉ ၵွင်ႈႁဝ်း ၵူႈဢၼ်လႆႈၵၼ်ၼႃႇ ယႃႇပေလိုမ်းၵၼ်ၼႃႇ။ ဢၼ်ၼႆႉၼႆႉၼႃႇ မၼ်းတေသႂ်ႇ သၶွပ်ႇႁင်းၵူၺ်းမၼ်းၵၼ်ၼႃႇ။ ၵေႃႈပိုတ်ႇတီႈၼႆႈၵၼ်ၼႃႇ။ ဢၼ်ၼၼ်ႉၼႃႇ မိူၼ်ၸိူင်ႉဝႃႈ ႁဝ်းမႃးယူႇတီႈ ပတူဢႃႈ ႁဝ်းယူႇတီႈႁူဝ်ၼႆႉၼႃႇ မၼ်းတေၼႄ ဢမျႃးဢၼ်ၼႆႉၼႃႇ မိူၼ်ၸိူင်ႉဝႃႈ ႁဝ်းယိုမ်ႈလႆႈ ႁဝ်းယိူင်းလႆႈ ၸိူင်ႉၼႆၼႃႇ ပေႃးၵျိူၵ်ႈၵွၼ်ႇၼႃႇ ၵေႃႈမႃးဝႃႈ တေၵျိူၵ်ႈႁႂ်ႈႁၼ် ယႃႇပေႁႂ်ႈပေႃႇ ၸိူင်ႉၼႆၼႃႇ။ တႄႇဝႃႈ ဢၼ်ၼၼ်ႉ ၸိူင်ႉၼႆၶႃႈဝႃႈ မၼ်းၶႅမ်ႉၵႂႃႇၼႃႇ ၸိူင်ႉႁဝ်းယိုမ်ႈလႆႈဢႃႈ ၸိူင်ႉၼႆ မၼ်းလၢတ်ႈၼႃႇ ႁၼ် ႁဝ်းယိုမ်ႈပႅတ်ႈလႆႈ ၸိူင်ႉၼႆ။ တႄႇဝႃႈ ပေႃးမႃးႁဵတ်းၼႆ တင်ႈၶႃႈႁဵတ်းၼႆ ၼဵၵ်းမႃးတီႈၼႆႈၵမ်းၼႃႇ ၼဵၵ်းၶဝ်ႈမႃးတီႈၼႆႈ ယဝ်ႉၵေႃႈ မႃးတီႈၼႆႈ ယဝ်ႉၵေႃႈ လူင်းမႃးတၢင်းတႂ်ႈၼႆႉၶႃႈၼႃႇ လူင်းမႃးတၢင်းတႂ်ႈၼႆႉ မႃးတၢင်းၼႆႈၼႃႇ แจ้งเตือนเมื่อเล็งกำแพง ၼႃႇ မၼ်းတေၸႅင်ႈတိူၼ်းႁဝ်း မိူဝ်ႈႁဝ်း ယိူင်းၽၢင်ဢုတ်ႇ ၼၼ်ႉ ပေႃးၶႂ်ႈပိုတ်ႇဝႆႉၵေႃႈလႆႈ ၼႆၶႃႈ ပေႃးပိၵ်ႉဝႆႉၼႆၵေႃႈ ပေႃးပိၵ်ႉဝႆႉၼႆ မၼ်းတေပဵၼ်ၼႆ ဢၼ်ၼႆႉ မၼ်းတေပဵၼ်မႅၼ်ႈၼၼ်ႉၼႃႇ ၼႃႇ ပေႃးမႃးၵိုတ်းတီႈၽၢႆႇၼႆႉလႄႈ မၼ်းၵေႃႈ တုၵ်ႉတေမီးမႅၼ်ႈၼႃႇ။ ၵမ်းၼႆႉ ပေႃးမႃးပိုတ်ႇမၼ်း ပိုတ်ႇမၼ်း ဢၼ်ၼႆႉၼႃႇ ပိုတ်ႇမၼ်း ပေႃးပိုတ်ႇမၼ်း သမ်ႉတေပဵၼ်ၼႆၶႃႈၼႃႇ။ မၼ်းတေပဵၼ်ႁၢင်ႈၸိူင်ႉၼႆ။ ၵမ်းၼႆႉ လၢႆးဢတ်းၶလိပ်ႉမၼ်းၶႃႈၼႃႇ ႁဵတ်းဝီႇတီႇဢူဝ်ႇမၼ်းၼႆႉ ဢၼ်ၶႂ်ႈဢဝ်ၵႂႃႇလူင်းတိၵ်ႉတွၵ်ႉ ၵႂႃႇၸိူင်ႉၼၼ်ၶႃႈၼႃႇ။ ဢၼ်ၼႆႉ ၵမ်းၼႆႉ ၶႃႈတေႁဵတ်းၼႄၼႂ်းၾူၼ်းၶႃႈၼႃႇ။ ဢူဝ်ႇၶေႇ ဢၼ်ၼႆႉတေပဵၼ် ၸႂ်ႉၼႂ်းၾူၼ်းၶႃႈၼႃႇ ၸႂ်ႉၾူၼ်း တေႁဵတ်းဝီႇတီႇဢူဝ်ႇမၼ်းၶႃႈၼႃႇ တေႁဵတ်းဝီႇတီႇဢူဝ်ႇမၼ်း ယဝ်ႉၵေႃႈ တႃႇတေဢဝ်ၵႂႃႇလူင်းတိၵ်ႉတွၵ်ႉၼၼ်ႉၶႃႈၼႃႇ။ ၶႃႈတေႁဵတ်းၼႄၶႃႈၼႃႇ ၵမ်းၼႆႉၼႃႇ မၼ်းတွင်ႈလူဝ်ႇမီးပရူဝ်ႇၵရႅမ်ႇဢၼ်လႂ်ၶႃႈၼႃႇ ႁဝ်းလူတ်ႇမႃးၶႃႈၼႃႇ ပရူဝ်ႇၵရႅမ်ႇတူဝ်ၼႆႉၶႃႈၼႃႇ ၼႆႉၶႃႈ ၼႆႉၼႃႇ တူဝ်ၼႆႉၶႃႈၼႃႇ ဢၼ်ၼၼ်ႉပဵၼ်တၢင်းတႆး မၼ်းတေႁၼ်လဵၵ်ႉဢိတ်းၶႃႈၼႃႇ လူတ်ႇမႃးၼႂ်း ပလေးသတူဝ်းၶႃႈၼႃႇ ၼႆႉၶႃႈၼႃႇ ၶႅပ်းၼႃႈၸေႃးဢၼ်ၼႆႉဝႆႉၶႃႈ ၶႅပ်းၼႃႈၸေႃးၸိုဝ်ႈဢၼ်ၼႆႉဝႆႉၶႃႈၼႃႇ ၶႅပ်းၼႃႈၸေႃးၸိုဝ်ႈၼႆႉဝႆႉ ၵမ်းၶႃႈႁၼ်လၢႆးၸႂ်ႉမၼ်းၸိူင်ႉႁိုဝ်ၼႆ မၼ်းၸႂ်ႉၶႅမ်ႉၸိူင်ႉႁိုဝ်ၼႆ ဢဝ်ႁႂ်ႈပဵၼ်တူဝ်ၼႆႉလီလီၶႃႈၼႃႇ ၵမ်းၼႆႉၶႃႈတေပိုတ်ႇၶႃႈၼႃႇ လၢႆးၸႂ်ႉမၼ်းၸိူင်ႉႁိုဝ်ၼႆ ၶႃႈပၼ်ၶဝ်ဝႆႉႁႃႈလၢဝ်ၼႆႉၼႃႇ ႁႂ်ႈပိူၼ်ႈၶိုၼ်ႈမႃးၸိူင်ႉၼႆ ႁဝ်းမႃးတီႈတင်ႈၶႃႈၼႆႉ ၼႆႉၼႃႇ ဢူဝ်ႇၶေႇ ပိုတ်ႇၵမ်ႇလႃႇၵေႃႈလႆႈၶႃႈၼႃႇ ဢၼ်ၼႆႉပိုတ်ႇၵမ်ႇလႃႇမၼ်း ၶႅပ်းၼႃႈၸေႃး ဢၼ်ၼႆႉၵလွင်ႈၼႃႇ မႃးပၼ်ထိုၵ်း ဢၼ်ၼႆႉ မၼ်းၼႆႉမီးပႃးၵမ်ႇလႃႇႁႄႉၼႃႇ ၶႂ်ႈဢဝ်ၵႂႃႇလႂ်ၵေႃႈလႆႈၼႃႇ ၵမ်ႇလႃႇၼႆႉၼႃႇ ၶဝ်ႈမႃးတီႈတင်ႈၶႃႈမၼ်းၼႃႇ တင်ႈၶႃႈမၼ်း ၶဝ်ႈမႃးတီႈၼႆႈ ၼႆႉသႂ်ႇတီႈသီၸဵင်ၼႆႉၼႃႇ ယဝ်ႉၵေႃႈ ၵမ်းၼႆႉ ၶဝ်ႈမႃးတူၺ်းဝႃႈ မၼ်းလႆႈတင်းသႅင်မၼ်းၵႃႈၼႆႉၶႃႈ မၼ်းတင်ႈဝႆႉ 1080 ၶႃႈၼႃႇ မိူဝ်ႈသၢမ်မၼ်းတႄႉ မၼ်းတေလႆႈမွၵ်ႈ 720 ၶႃႈၼႃႇ ဢဝ်တင်ႈပဵၼ်သုင်သုတ်းၶႃႈၼႃႇ တင်ႈပဵၼ်သုင်သုတ်း တင်ႈၼိူဝ်သုတ်းၼႆႉၼႃႇ မၼ်းတေသႅင် ယဝ်ႉၵေႃႈ မႃးတၢင်းတႂ်ႈၼႆႉ ၶုၼ်ၼၽၢပ်ႈဝီႇတီႇဢူဝ်ႇၶႃႈၼႃႇ ၶုၼ်ၼၽၢပ်ႈဝီႇတီႇဢူဝ်ႇၼႆႉ ဢဝ်ပဵၼ် ႁႂ်ႈမၼ်းတင်ႈၵူၺ်းၶႃႈၼႃႇ ယဝ်ႉႁဝ်းဢမ်ႇႁူႉဝႃႈ ႁႅင်းၼႆႉ ထဝ်ႈတေၵႃႈႁိုဝ်ၶႃႈၼႃႇ။ ၵမ်းၼႆႉ ႁႂ်ႈၸမ်လူၼ်ႉၽႅမ်ႇရဵတ်ႉၼႃႇ ၸမ်လူၼ်ႉၽႅမ်ႇရဵတ်ႉၼႆႉ တင်ႈဝႆႉ ႁင်းၵူၺ်းမၼ်းထႅင်ႈ ၼၼ်ႉၶႃႈၼႃႇ။ ၵမ်းၼႆႉ တီႈၵဵပ်းဝႃႈ သင်ၸိူဝ်းၼႆႉ လွင်ႈမၼ်းၼမ်ႁႅင်းၶႃႈၼႃႇ။ ဢၼ်ၼႆႉၼႆႉ ႁင်းၶႃႈယၢမ်ႈသွၼ်ဝႃႈ ပွင်ႇဢႃႈ ပွင်ႇၶဝ်ႈႁႃတူၺ်းၼႂ်းယူႇထုပ်ႉၶႃႈၼႃႇ။ ၼႆႉလူင်းဝႆႉၼႂ်းယူႇထုပ်ႉ ဢၼ်ၼႃႇ မႅၵ်ႉမၼ်းၼႃႇ ႁဝ်းတေဢဝ်မႅၵ်ႉတၢင်းၼွၵ်ႈၶႃႈ တၢင်းၼႂ်းၶႃႈၼႃႇ။ မႅၵ်ႉၽၢႆႇၼွၵ်ႈၽၢႆႇၼႂ်းၼႃႇ မႅၵ်ႉ ဢၼ်ႁဝ်း မိူဝ်ႈႁဝ်းဢတ်းၶလိပ်ႉမၼ်း ႁႂ်ႈမီးသဵင်မၼ်းၶႃႈၼႃႇ။ ယဝ်ႉၵေႃႈ ၶႂ်ႈသႂ်ႇလူဝ်ႇၵူဝ်ႇမၼ်းဝႃႈ ၸိူင်ႉၼႆၵေႃႈလႆႈၶႃႈၼႃႇ။ ယဝ်ႉ ထႃႈပုင်ႇႁဝ်းမႃးၶိုၼ်ႈပၼ်ၼၼ်ႉၵေႃႈလႆႈၼႃႇ။ ၵမ်းၼႆႉ ၶႃႈတေႁဵတ်းၼႄဝီႇတီႇဢူဝ်ႇမၼ်းၶႃႈၼႃႇ။ ႁဝ်း မိူၼ်ၸိူင်ႉႁဝ်းလဵၼ်ႈၵဵမ်းၼႆႉၼႃႇ ၼႆႉ တၢင်းၼိူဝ်ၼႆႉ လိူမ်ႈဢတ်းၶလိပ်ႉၼႃႇ။ မၼ်းလႆႈၼပ်ႉ ၼိုင်ႈ သွင် သၢမ် ၵွၼ်ႇ။ ဢၼ်ၶႃႈႁဵတ်းဝီႇတီႇဢူဝ်ႇမၼ်းဝႆႉၼႃႇၶႃႈၼႃႇ ဢၼ်ၶႃႈႁဵတ်းဝီႇတီႇဢူဝ်ႇတီႈၼႃႈၸေႃးမၼ်းဝႆႉၼႆႉ ဝီႇတီႇဢူဝ်ႇဢၼ်ၶႃႈႁဵတ်းယဝ်ႉမိူဝ်ႈၵႆႈၼၼ်ႉၼႃႇ ၼႆႉၼႃႇ ၼႆႉၼႃႇ ဢၼ်ၼၼ်ႉတေပဵၼ်ဝီႇတီႇဢူဝ်ႇၶႃႈၼႃႇ ဢၼ်ၼၼ်ႉၶႃႈ ဢမ်ႇလႆႈႁဵတ်းမၼ်း ဢၼ်ၶႃႈလဵၼ်ႈမိူဝ်ႈၵႆႈၼၼ်ႉၼႃႇ ၼႆႉ မၼ်းလဵၼ်ႈၼႃႇၵူၺ်းၼႆႉ ဢူဝ်ႇၶေႇၼႃႇ ဢေႃႈ ၸၢမ်းၸၢမ်းတူၺ်းၶႃႈၼႃႇ။ ဢူဝ်ႇၶေႇၼေႃႈ ပေႃးဝႃႈၵဵဝ်ႇဝီႇတီႇဢူဝ်ႇၼၼ်ႉၼႃႇ ယႃႇပေလိုမ်းၼဵၵ်းလၢႆႉ ၼဵၵ်းသျႄးၶႃႈ ယဝ်ႉၵေႃႈ ယႃႇပေလိုမ်းၶဝ်ႈမႃးပၼ်ႁႅင်းၼႂ်းယူႇထုပ်ႉၶႃႈၼႃႇ ၶဝ်ႈမႃးၼဵၵ်းၾေႃးလူဝ်းဝႆႉၵေႃႈလႆႈၶႃႈၼႃႇ ၵေႃႈ ၶဝ်ႈပၼ်ႁႅင်းတူၺ်း ၶဝ်ႈပၼ်ႁႅင်းသျႄးၶႃႈၼႃႇ ၼႂ်းယူႇထုပ်ႉၶႃႈ။